မိူဝ်ႈၽုၵ်ႈၼႆႉ ပဵၼ်ဝၼ်းသိၼ်ၼႆႉ လူဝ်ႇလုၵ်ႉၸဝ်ႉဢိတ်းၼေႃႈ၊ လူဝ်ႇၵႂႃႇတၢင်ႇသွမ်းတၢင်ႇပၢၼ်း သူၵေႃႈလူဝ်ႇလုၵ်ႉၸဝ်ႉဢိတ်းၼႃႇ။ ယၢမ်းလူဝ်ႇၵႂႃႇလူႇလၢႆလၢႆတီႈ ႁဵတ်းၼႆၼၼ်ႉၼႃႇ။ မီးၽၵ်းသွမ်းႁၢင်ႈၽွင်ႈဢၼ်ၼႆႉ မႄႈသူၼႆႉ။ မီးၽၵ်းႁၢင်ႈၼႆႉ မီးၽၵ်း ဢၼ်ၼႆႉၼႃႇ ၽၵ်းမူင်ႈၵူဝ်ႇ ဝႃႈၸိူင်ႉၼႆၼၼ်ႉၼႃႇ။ ယဝ်ႉၵေႃႈ ၼေႃႇၸေႃးၽဵတ်း ႁဵတ်းၼႆၼၼ်ႉၼႃႇ။ မႃးဝၼ်းၵေႃႈ လီဢဝ်ၵႂႃႇယူႇ။ ၼႃႈတႃလီဢဝ်ၵႂႃႇ ပေႃးဢမ်ႇႁူႉတူဝ်ၵေႃႈ။ မႄႈ မႄႈ ၸွင်ႇပႃးၼွၼ်းႁူဝ်ၶႃႈ။ ပႄႉမႃးၶမ်ႈလႃႇလုၵ်ႈ။ မႃးတၢင်းၼႂ်းႁိူၼ်းၵွၼ်ႇ။ ဢေႃႈ ၶဝ်ႈမႃးၵွၼ်ႇၼႄႈ မႃးၼင်ႈၵွၼ်ႇၼႄႈ။ ဢေႃႈ ၼင်ႈၵွၼ်ႇ ၼင်ႈၵွၼ်ႇ။ ပဵၼ်သင်လႃႇလုၵ်ႈ မႃးတႃႇလုၵ်ႈၵေႃႈ ဢမ်ႇၸိုၼ်ႈသင်ၼႆ။ ဢမ်ႇပဵၼ်သင်ၶႃႈမႄႈ ၶႃႈတိုၵ်ႉၵႂႃႇၵၢတ်ႇမႃးႁေၵေႃႈ မႃးထိုင်ႁိူၼ်း မိူဝ်ႈၵႆႈႁေ ယဝ်ႉၵေႃႈ ၶႃႈၶုၵ်းၸႂ်လႆႈဝႃႈ မိူဝ်ႈၽုၵ်ႈပဵၼ်ဝၼ်းသိၼ် ၶႃႈၵေႃႈလႆႈၵဵပ်းမွၵ်ႇမႃးၽၢၵ်ႇမႅဝ်းၼၼ်ႉၼႃႇ။ ၼၼ်ႉၼႃႇ လႆႈၵုသူဝ်ႇမိူၼ်ၵၼ်လုၵ်ႈဢိူၺ်း။ မႄႈၵေႃႈထၢင်ႇဝႃႈ သူၽိတ်းမေႃးၵၼ်ၼႆ လႆႈမႃးၼႆ ဢၼ်ၼႆႉ ၵၢင်ၶမ်ႈၵၢင်ၶိုၼ်းၼႃႇ။ ၸွင်ႇလုၵ်ႈလႆႈၵိၼ်ၶဝ်ႈမႃးတူၺ်းႁႃႉ။ ၵိၼ်မႃးဢေႃႈ ပီႈမႃးဝၼ်းႁဵတ်းၽၵ်းပႆၶၢဝ်ဢႃႈ။ မိူဝ်ႈၼႆႉၵေႃႈ မီးႁဵတ်းၽၵ်းဝၢၼ်ၼႃႇ ဝၢၼ်ၼၼ်ႉၼႆႉ မီးၵေႃႈ။ မႃးဝၼ်းၼႃႇ ပဵၼ်ႁိုဝ်ၽွင်ႈၼႆႉ ၵူၼ်းလီမႃးႁႃႉ။ ဢေႃႈ ၸူဝ်ႈဝၢင်းၼႆႉတႄႉၵေႃႈ မၼ်းပေႃးၵိၼ်လဝ်ႈၵၼ်ဢေႃႈၶႃႈ လီမႃးဢေႃႈ။ မီးလွင်ႈသင်ၵေႃႈ မႃးႁႃၶႃႈတင်းမႄႈသူလႄႈ။ ႁိူၼ်းၼႆႉၵေႃႈ ပဵၼ်ႁိူၼ်းလုၵ်ႈၵူၺ်းၵေႃႈ မႃးမိူဝ်ႈလႂ်ၵေႃႈလႆႈၼႃႇ။ ဢေႃႈ ဢေႃႈ။ ဝၼ်းၼၼ်ႉၵေႃႈ မိူဝ်ႈၽုၵ်ႈၵေႃႈ မိူဝ်းလူႇမိူဝ်းႁဝ်း မိူဝ်းၶိုၼ်ႈၸွမ်းၸွမ်းၵၼ်ၼၼ်ႉၼႃႇ။ ဝၼ်းသိၼ်ၼႆႉၼၼ်ႉၼႃႇ လုၵ်ႈၵေႃႈၼွၼ်းၼႆယဝ်ႉ ဢၼ်ၼႆႉ။ ဢေႃႈ ၵမ်းပီႈမႃးဝၼ်း တေမႃးႁပ်ႉၶႃႈၵူၺ်း ၼွၼ်းဢဝ်ၶႃႈယဝ်ႉ။ ၼႆၼၼ်ႉၼႃႇ။ ဢေႃႈ။ ၼၼ်ႉၼႃႇ ပေႃးသူၸိုင်ဝႃႈ မႄႈၵေႃႈ ၸႂ်ၸွမ်းသူ ပေႃးသူၽိတ်းမေႃးၵၼ် လီဝႃႈ လီဝႃႈ လုၵ်ႈဢိူၺ်း မႄႈၵေႃႈ ယိၼ်းၸူမ်းၸွမ်းမၼ်းၼႃႇ။ ဢေႃႈ ဢမ်ႇလႆႈၽိတ်းၵၼ်ၶႃႈ။ ႁဵတ်းႁိုဝ်မႃး မိူဝ်ႈၵႆႈၼႆႉ။ မိူဝ်ႈၵႆႈတႄႉၵေႃႈ ၶႃႈပႆမႃးၵူၺ်းဢေႃႈ ပႆမႃးၵူၺ်းၶႃႈၵူၺ်း။ ၼင်ႇႁိုဝ်ၼႂ်းမုင်ႉႁေႃႁိူၼ်းလႄႈ ၼႂ်းတူင်ႇဝူင်း တေၵႂၢင်ႈယၢၼ်လွင်ႈႁဵတ်းႁၢႆႉၸႃႉၼၼ်ႉ ၸင်ႇလႆႈဢဝ်ၶေႃႈမုၼ်းဢၼ်ပဵၼ်ဝႆႉၼႂ်းတူင်ႇဝူင်းႁဝ်းၶႃႈ မႃးပိုၼ်ၽႄႈပၼ်ၶႃႈဢေႃႈ။ ပီႈၼွင်ႉႁဝ်းၶႃႈ တေႁၼ်ယူႇဝႃႈ ၽွၼ်းတုမ်ႉယွၼ်ႈလွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေးၼႆႉ မၼ်းႁၢဝ်ႈႁႅင်းၵႃႈႁိုဝ်။ ၵွပ်ႈၼႆ တူင်ႇဝူင်းလႄႈသင် ၵူၼ်းၼႂ်းႁိူၼ်းလႄႈသင် ပေႃးပဵၼ်မေးၼၢင်းလႄႈသင် ၽႂ်သေဢမ်ႇဝႃႈ သင်ထူပ်းၺႃးထူပ်းႁၼ် လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေးၸိုင် ႁႂ်ႈၶဝ်ႈၸွႆႈထႅမ်။ ယႃႇၵုမ်ႇလၢတ်ႈဝႃႈ ၾႆးၼႂ်းႁိူၼ်း ယႃႇဢဝ်ဢွၵ်ႇတၢင်းၼွၵ်ႈ၊ ၾႆးတၢင်းၼွၵ်ႈ ယႃႇဢဝ်ၶဝ်ႈၼႂ်းႁိူၼ်းၼႆသေ ပွႆႇႁႂ်ႈမီးလွင်ႈႁဵတ်းႁၢႆႉၸႃႉ သိုပ်ႇပဵၼ်ၵႂႃႇထႅင်ႈၼႆၶႃႈ။